ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈၵူႈၵေႃႉ။ မိူဝ်ႈၼႆႉၶႃႈတေဢဝ် တႆးၵေႃႉၶႃႈ ပီႈပီႈၼွင်ႉၼွင်ႉ ၶဝ်မႃးတူၺ်းလၢႆးပႅင်ႈ လၢႆးပၼ်ႇပႅင်ႈၽိတ်ႉသႃႇၼႆၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵိၼ်မိူင်းဢီႇတလီႇၼႆၶႃႈၼႃႇ။ ပေႃးယူႇမိူင်းႁဝ်းၵေႃႈ သင်ႇၵႂႃႇသင်ႇၵိၼ်လႆႈၶႃႈၼႃႇ ပဵၼ်မိူင်းလူင် တွင်ႇၵျီး တူၼ်ႈတီး ၼၼ်ႉၵေႃႈ ယၢင်ႇၵုင်ႇ မၼ်းတလေး ၸိူင်ႉၼႆၼႆႉ ၼေႇပျီႇတေႃႇ ၸိူင်ႉၼႆၵေႃႈ တေမီးယူႇၶႃႈၼေႃႈ လၢၼ်ႉၽိတ်ႉသႃႇၼႆႉ ၽိတ်ႉသႃႇၶွမ်ႇပၼီႇၼႆႉၶႃႈၼႃႇၼေႃႈ။ မိူင်းထႆးၼႆႉၵေႃႈ မီးၵူႈၸွၵ်းၵူႈၸဵင်ႇၶႃႈ။ တၢမ်းလၢၼ်ႉတၢမ်းႁၢင်ႈၼႆႉၵေႃႈ ပိူၼ်ႈၵေႃႈႁဵတ်းၶၢႆၵၼ်ၼေႃႈ ပေႃးဝႃႈမၼ်းပဵၼ်တၢင်းၵိၼ် ဢိၼ်ႇထႃႇၼႅတ်ႉသျိၼ်ႇၼႄႇၼႆႉ မၼ်းပဵၼ်တၢင်းၵိၼ် ၼၵ်ႉထွင်ႈထဵဝ်ႈ ပဵၼ်တၢင်းၵိၼ် တႄႇဝႃႈပဵၼ်တၢင်းၵိၼ်ၵူၼ်းမိူင်းဢီႇတလီႇၶႃႈၼေႃႈ။ ၵူၼ်းၸၢဝ်းၶိူဝ်းဢီႇတလီႇၼႆႉ ဢၼ်ၼၼ်ႉ ဢေႃႇရီႇၵျိၼႄႇလီႇၼႃႇ come from Naples, Italy ၼႆႉၶႃႈ။ ဢၼ်ၼႆႉၶဝ်ၶူင်သၢင်ႈဢွၵ်ႇ မိူဝ်ႈပီလႂ်တႄႉၵေႃႈ ဢမ်ႇတွင်းၶႃႈၼႃႇၶႃႈၼႃႇ။ ဢၼ်ၼႆႉပဵၼ်တၢင်းၵိၼ်ပရၸမ်ၸၢတ်ႈ တၢင်းၵိၼ်ၸၢဝ်းၶိူဝ်း ၵူၼ်းၸၢဝ်းၶိူဝ်းမိူင်းဢီႇတလီႇၼႆႉၶႃႈၼႃႇ။ ဢၼ်ၼႆႉပဵၼ်လၢႆးႁဵတ်းလၢႆးပၼ်ႇပႅင်ႈမၼ်းၶႃႈၼႆႉ လၢႆးပၼ်ႇႁဵတ်းၼႃႈၽိတ်ႉသႃႇၶႃႈၼေႃႈ။ ပေႃးဢမ်ႇၽိုၵ်းၼႆတႄႉၵေႃႈ ယၢပ်ႇဢေႃႈၶႃႈၼႆႉၼႃႇ။ ပေႃးတူၺ်းၶဝ်ႁဵတ်းလႆႈငၢႆႈငၢႆႈၼႆၶႃႈၼႃႇ။ ပေႃးၽိုၵ်းၼႆတႄႉၵေႃႈ ယၢပ်ႇၵေႃႈဢမ်ႇယၢပ်ႇၵေႃႈ တႄႇဝႃႈငၢႆႈၼႆၵေႃႈ ဢမ်ႇငၢႆႈၵေႃႈ ၽိုၵ်းလႆႈပဵၼ်ဝႆႉၼေႃႈၶႃႈၼေႃႈ။ ၵေႃႈတေမႃးသႂ်ႇၼႃႈမၼ်းၵေႃႈ ႁဝ်းၵေႃႈမႃးပၼ်ႇဢိၵ်ႇၼႃႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉ လုၵ်ႈၶႃႈသင်ႇမႃး သင်ႇသွင်ၼႃႈ ၶႅၵ်ႇသင်ႇမႃးသွင်ၼႃႈၼႆၵေႃႈ ပၼ်ႇၼႃႈရႅၵ်ႈ เรียบร้อยแล้ว แล้วก็มาปั่นหน้าที่สองกันเนาะ ต้องใจยาวๆ ค่ะเนี่ย ၶဝ်ႈၸႂ်ဝုပ်ႉဝပ်ႉ ၸႂ်သုပ်ႉသပ်ႉ ၸႂ်ပိတ်းၸႂ်ပွတ်း ၸႂ်သလမ်သႂ်ၵမ်ၼႆႉတႄႉ ပွင်ႇတိၵ်းတိၵ်းၶႃႈ။ ต้องมีสติ ဝႆႉၸႂ်ယၢဝ်းๆ ၶႃႈၼႆႉ ပၼ်ႇၽိတ်ႉသႃႇၼႆႉၼႃႇ မၼ်းမိူၼ်ပၼ်ႇၶဝ်ႈၼဵဝ်ၵူၺ်းၶႃႈၼႆႉၼႃႇ။ ပၼ်ႇၶဝ်ႈၼဵဝ် ဢၢႆႈယၢင်ႈၵဵင်းတႄႉ ပွင်ႇၵေႃႈလႆႈ ပွင်ႇၵေႃႈလႆႈ ၼႆႉတႄႉ ပွင်ႇပွင်ႇလႆႈ ငၢၼ်းၶဝ်ၸႂ်ႉဢမ်ႇလႆႈဢေႃႈၶႃႈၼႆႉ။ ဢၼ်ၼမ်လႅၵ်ႈၵေႃႈ တွင်ႈပၼ်ႇႁႂ်ႈမၼ်း ၼႃႈမၼ်းလူလီၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လၢတ်ႈသႂ်ႇၼႃႈမၼ်း လၢတ်ႈၼႃႈလူၺ်ႈ မၢၵ်ႇၶိူဝ်ထဵတ်ႈ သွတ်ႉမၢၵ်ႇၶိူဝ်ထဵတ်ႈ tomato sauce ယဝ်ႉၵေႃႈ တၢမ်းလူၺ်ႈ ၶျိတ်ႉၶႃႈၼႃႇၼေႃႈ။ ၶျိတ်ႉၽိတ်ႉသႃႇ လႄႈၵေႃႈ ပဵၼ်မွတ်ႇၼမ်ႉ ဢၼ်ၼႆႉၵေႃႈ ၼႃႈၸႃႉပဵၼ်ၼႃႈမႃႇၵႃႇရီႇတႃႇၶႃႈၼေႃႈ။ ပေႃးၵႂႃႇသင်ႇတီႈလၢၼ်ႉၼႆႉ မၼ်းၸႃႉမီးၼႃႈ မၼ်းၵေႃႈတေမိူၼ်ဢႃႁၢၼ်တႆး ဢႃႁၢၼ်ထႆးၼၼ်ႉၶႃႈၼေႃႈ။ ဝႃႈတႆးၵေႃႈတေ ၵၢတ်ႇၵႅင်ၼႆႉ ၽၵ်းၵၢတ်ႇၸေႃးၼႆႉ ၼၼ်ႉၶႃႈၼႃႇ ၶိူဝ်းၶူဝ်းၼႆႉ ၸိူဝ်းၼႆႉၶႃႈၵေႃႈ ဢၼ်ၼႆႉၵေႃႈ ၶဝ်ၵေႃႈမီးလၢႆၼႃႈမိူၼ်ၵၼ်ၼႃႇၶႃႈၼႆႉ။ မီးၼႃႈမႃႇၵႃႇရီႇတႃႇဝႃႈ မီးၼႃႈႁႃႇဝၢႆးဝႃႈ မီးၼႃႈ ထူဝ်ႇၼီႇ ၽႅပ်ႉပရူဝ်ႇၼီႇ ၼႃႈ ဝႅတ်ႉၵျီႇထႃႇရီႇယၼ်ႇ ၽိတ်ႉသႃႇဝႃႈ ၼႆႉၵေႃႈ မီးလၢႆၼႃႈလၢႆယၢင်ႇ။ တီႈလၢၼ်ႉၼႆႉ တေမီးယူႇၵေႃႈ ပရမၢၼ်း 10 ၵႂႃႇၼႃႈ 13 ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႃႈၼိုင်ႈၶႃႈၼႃႈ။ ဢၼ်ၼႆႉတေပဵၼ် ၵရိၵ်ႉၵႃႇ ႁိုဝ်ဝႃႈ မၼ်းဝႃႈၼႆႉ လႄႈသႂ်ႇ တၢမ်းလူၺ်ႈသွတ်ႉ လႄႈၵေႃႈ ၶျိတ်ႉ ဝၢင်းၶၢင်ႈပူၼ် သႂ်ႇလူၺ်ႈ ၽိတ်ႉယုၵ်ႉ ၽိတ်ႉဝၢၼ်ၶႃႈၼေႃႈ။ လႅင်းလႅင်း သႂ်ႇမၢၵ်ႇၶိူဝ်ထဵတ်ႈႁႅင်ႈ လႄႈၵေႃႈ သႂ်ႇမၢၵ်ႇၵွၵ်ႇလမ်ၼၼ်ႉၶႃႈ black olive ၼႆၶႃႈ။ ဢၼ်ၼႆႉၵေႃႈ ၼႃႈတႃ ၼႃႈရႅၵ်ႈၵေႃႈ ၸႃႉပရမၢၼ်းၼႆႉၼႃႇၶႃႈ။ မႃႇၵႃႇရီႇတႃႇ သႂ်ႇမၢၵ်ႇၵွၵ်ႇလမ်ၼႆၶႃႈၼေႃႈ။ ၼႃႈမႃႇၵႃႇရီႇတႃႇ ပေႃးၵႂႃႇသင်ႇတီႈ ၽိတ်ႉသႃႇ ၶွမ်ႇပၼီႇၼႆႉၵေႃႈ မၼ်းၵေႃႈမီးၼႃႈႁႂ်ႈလိူၵ်ႈၶႃႈၼႃႇ။ ႁဝ်းတေၵိၼ်ၼႃႈဢီႈသင်ၼႆၵေႃႈ ႁဝ်းၵေႃႈလိူၵ်ႈၼႃႈမၼ်း လႄႈၵေႃႈသင်ႇဢႃႈၼႃႇ။ ပေႃးမႃးသင်ႇၽိတ်ႉသႃႇၼႆ ယၢင်ႇလဵဝ်ၵေႃႈ တေဢမ်ႇလႆႈၵိၼ်ဢႃႈၼႃႇ။ တွင်ႈၵႂႃႇလိူၵ်ႈၼႃႈ choose the flavor ၼၼ်ႉၶႃႈၼေႃႈ။ ၵႂႃႇလိူၵ်ႈရူတ်ႉၶျၢတ်ႈ ပေႃးဝႃႈၵၽဝ်းၼႆ ပေႃးဝႃႈသင်ႇၵၽဝ်းၼႆ ၵၽဝ်းယၢင်ႇလႂ် ထလေးၼႆ မူသပ်းၼႆ ၵုင်ႈၼႆ ၼိူဝ်ႉၼႆ ၶိူင်ႈၼႂ်းၼႆ ၶႃႈၼႃႇ။ ၼႆႉၵေႃႈ ၽိတ်ႉသႃႇၵေႃႈ မၼ်းတေမီးလၢႆၼႃႈ မဵဝ်းၼၼ်ႉၶႃႈၼေႃႈ။ တၢင်းၵိၼ်ဢီႇတလီႇၵေႃႈ ဢရွႆႇယူႇၶႃႈၼေႃႈ။ ဢရွႆႇၽႂ်ဢရွႆႇမၼ်း ဝၢၼ်ၽႂ်ဝၢၼ်မၼ်းၼၼ်ႉၶႃႈၼႃႇ။ ပေႃးတႅၵ်ႈၽၢၵ်ႇတႆးႁဝ်းၵေႃႈ ၵႂႃႇၵေႃႈတၢင်းတၢင်း ၵႂႃႇၵေႃႈမဵဝ်းမဵဝ်းၶႃႈၼေႃႈ။ တၢင်းၵိၼ်ၵူၼ်းမိူင်းဝၼ်းတူၵ်းၶဝ် တၢင်းၵိၼ်ထႆး တၢင်းၵိၼ်မၢၼ်ႈ တၢင်းၵိၼ်တႆးၼႆႉ တႅၵ်ႇတၢင်ႇၵၼ်ၼႃႇၶႃႈ ၵႂႃႇၵၼ်ၾႃႉလႄႈလိၼ်ၶႃႈၼေႃႈ။ ဢေႃႈၶႃႈ မီးၼႃႈယၢင်ႈလၢႆလၢႆၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ တေပဵၼ်ဢိၵ်ႇၼႃႈၼိုင်ႈ၊ ဢၼ်ၼႆႉတေပဵၼ်ၼႃႈ 4 cheese ၶႃႈၼေႃႈ။ သွင်ၼႃႈၼႆႉ တေပဵၼ်ၼႃႈ 4 cheese။ ဢၼ်ၼႆႉသမ်ႉပဵၼ်ၼႃႈ ထူဝ်ႇၼီႇ ပႅပ်ႉပရူဝ်ႇၼီႇ။ ၵေႃႈမၼ်းမီးလၢႆၼႃႈၶႃႈၼေႃႈ။ ၶႂ်ႈယၢၵ်ႇၵိၼ်ၼႆၵေႃႈ ပေႃးဢမ်ႇယၢမ်ႈၵိၼ်ၵေႃႈ ၵႂႃႇသင်ႇတူၺ်းၶႃႈ။ တၢမ်းႁၢင်ႈ မိူၼ်ၸိူင်ႉႁၢင်ႈသိၼ်ထၢၼ်ႇၼႃႇ သိၼ်ထၢၼ်ႇဢႅပ်ႉၾရႃႇ သိၼ်ထၢၼ်ႇၾႅတ်ႉဢႃႇၼေႃႈ မေႇယႃႇဝႃႈ ၸိူင်ႉၼႆၵေႃႈမီးၶႃႈၼႃႇ။ တၢမ်းလၢၼ်ႉတၢမ်းယၢင်ႈၵေႃႈမီး ၽိတ်ႉသႃႇႁတ်ႉဝႃႈ ၽိတ်ႉသႃႇၶွမ်ႇပၼီႇဝႃႈ လႄႈၵေႃႈ တၢမ်းလၢၼ်ႉၾရင်ႇၸိူင်ႉၼႆၵေႃႈမီးၵေႃႈၶႃႈ မၢင်တီႈၼႆႉ ၽိတ်ႉသႃႇၼႆႉ ၽိတ်ႉသႃႇပိူဝ်ႇၵိူဝ်ႇဝႃႈ ၸိူင်ႉၼႆၼေႃႈ။ ဢူဝ်ႇၶေႇ ၸွမ်းမႃးၶႃႈ။ မီးလၢႆလၢႆ မီးၼႃႈသင်လၢႆလၢႆၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်ၼႃႈယမ်ႁူႉၶႃႈၼႆႉ။ ဢၼ်ၼႆႉပဵၼ်ၼႃႈ ၽႃႇမႃႇႁႅမ်ႇၼႆၶႃႈၼႆႉၼႃႇ။ သုၵ်းယဝ်ႉၵေႃႈ ႁဝ်းၵေႃႈမႃးဢဝ်ႁႅမ်ႇၽႃႇမႃႇၼၼ်ႉ ၽႃႇမႃႇႁႅမ်ႇၼၼ်ႉ မႃးသႂ်ႇၶၢင်ႈပူၼ်ၼႆႉၵေႃႈ တၢမ်းလူၺ်ႈ လွၵ်ႉၵႅတ်ႉသလၢတ်ႉ ၼႆၼၼ်ႉၶႃႈၼႃႇ။ တၢင်းၵိၼ်ၾရင်ႇၵေႃႈ တႅၵ်ႇတၢင်ႇၵၼ် တၢင်းၵိၼ်မိူင်းႁဝ်း ၵႂႃႇၵၼ်ၾႃႉလႄႈလိၼ်ၶႃႈ။ ၼႃႈတႃမၼ်းၵေႃႈ တေပဵၼ်ပႅပ်ႇၼႆႉၼႆၶႃႈၼႃႇ။ ဢၼ်ၼႆႉၵေႃႈ เด็กๆ เขาที่ร้านก็ลองมาชิมกันดูว่ามันอร่อยขนาดไหน Pizza from Italy นี่ พิซซ่ามาจากเมืองอิตาลีนี่ มันหวาน เกลือ มันจะอร่อยขนาดไหน อันนี้ก็จะเป็นหน้าชีสใส่แฮมใส่กล้วยนี่ขนาดนะ อันนี้รสชาติของคนไทยนะครับ คนจีนกับคนไทย คนไทยล้อเล่นกันนะครับ ဢေႃႈၶႃႈ တွင်ႈတၢင်းမႂ်ႇသုင်ၶႃႈ မိူဝ်ႈၼႆႉ ပေႃးၵၼ်ၼႆၵွၼ်ႇၶႃႈၼေႃႈ။ ယိၼ်းလီလႄႈ ႁူႉၸၵ်းၵူႈၵေႃႉၶႃႈၼႃႈ။ ယႃႇလိုမ်းတိတ်းတၢမ်းပၼ်ႁႅင်းၼႂ်းၶျွင်ႈ ယူႇထုပ်ႉ မိူင်းသႅင်ဝล็ၵ်ႉ လႄႈတင်းၽဵတ်ႉၶႃႈ မိူင်းသႅင်ဝล็ၵ်ႉ ၼႆၶႃႈၼေႃႈ။ ယိၼ်းလီလႄႈ ႁူႉၸၵ်းၵူႈၵေႃႉၶႃႈ။